ဢူဝ်ႈ မႂ်ႇသုင်ၶႃႈ မႃးႁူပ်ႉထူပ်းၸွမ်းၶႃႈ ႁဝ်းသႅင်ယိင်းထုင်ႉဢူးပဵမ်ႇ ၸိုဝ်ႈတႄႉၸိုဝ်ႈႁွင်ႉဝႃႈ ၸမ်ၶမ်း ၸိုဝ်ႈလၢၼ်ႉၸိုဝ်ႈႁွင်ႉဝႃႈ မွၵ်ႇၸမ်ၶမ်းသႃႇ ၼႆၶႃႈၼေႃႈ။ ၶၢႆၶွင်ဢွၼ်ႊလၢႆႊၶႃႈ။ ပီႈၼွင်ႉၶဝ် လႆႈမႃးႁၼ်ၶလိပ်ႉၼႆႉ ယႃႇလိုမ်းၵူတ်းသျႄး လႄႈ ၵူတ်းမၢၵ်ႇႁူဝ်ၸႂ်ပၼ်ၼမ်ၼမ် ယဝ်ႉၵေႃႈ လႆႈတၢင်းႁူႉဢီႈသင် လႆႈတၢင်းႁၼ်ထိုင်ၸိူင်ႉႁိုဝ် မႃးၶွမ်ႇမႅၼ်ႉဝႆႉပၼ်ၼမ်ၼမ်လႆႈၼႆၶႃႈၼေႃႈ။ ဢေႃႈၶႃႈ ဝၼ်းပူၼ်ႉႁဝ်းဢၢၼ်ႇမႃးထိုင် 35 မိူဝ်ႈၼႆႉ ႁဝ်းတေမႃးဢၢၼ်ႇထႅင်ႈ 36 ၼႆၶႃႈၼေႃႈ။ ဢေႃႈၶႃႈ ၼင်ႇႁိုဝ်ႁဝ်းတေလႆႈတၢင်းႁူႉသေဢမ်ႇၵႃး လႆႈလွင်ႈၼွၼ်းလပ်းၾၼ်လီပႃးထႅင်ႈၼႆ လူဝ်ႇလႆႈလဵပ်ႈႁဵၼ်းဢၢၼ်ႇၼင်သိုဝ် ဢၢၼ်ႇလိၵ်ႈဢၢၼ်ႇလၢႆးၼႆၶႃႈၼေႃႈ။ ဢေႃႈၶႃႈ ဢမ်ႇပႂ်ႉၶၢဝ်းယၢမ်းႁိုင်ယဝ်ႉၶႃႈ မႃးလဵပ်ႈႁဵၼ်းဢၢၼ်ႇၸွမ်းၵၼ်ၶႃႈ။ ႁဵတ်းၵၢၼ်ၵေႃႈမီးပီတိ သင်ဝႃႈႁဵတ်းၽွၼ်းလီပၼ်တူင်ႇဝူင်းၵူၼ်း ႁဵတ်းတၢင်းလီပၼ်ပိူၼ်ႈၼႆၸိုင် မၼ်းမီးၽွၼ်းလီဢၼ်တူဝ်ၵဝ်ႇလႆႈတင်းၼမ်။ မဵဝ်းၼိုင်ႈၼႆႉ ပဵၼ်ပီတိႁူမ်ၸူမ်း။ ဢၼ်ပီတိႁူမ်ၸူမ်းၼႆႉ ႁဵတ်းႁႂ်ႈဢိမ်ႇဢိုၵ်ႉၼိုၵ်ႉယူႇၼႂ်းၸႂ်။ ပေႃးဢိမ်ႇယူႇၼႂ်းၸႂ်ၵေႃႈ ႁဵတ်းႁႂ်ႈဢိမ်ႇတွင်ႉပႃး။ ယွၼ်ႉဝႃႈ ၵူၼ်းၵေႃႉဢၼ်ဢိမ်ႇယူႇၼႂ်းၸႂ် ၵူၼ်းၵေႃႉဢၼ်မီးၸႂ်ၸိုၼ်ႈသႂ်သေ ႁဵတ်းၵၢၼ်ပုၼ်ႈၵူၼ်းတင်းၼမ်တႄႉၼၼ်ႉ ပဵၼ်ၵူၼ်းမီးၼမ်ႉၵတ်ႉလႄႈ ႁဵတ်းၵိၼ်ႁႃလဵင်ႉတွင်ႉ ႁႂ်ႈဢိမ်ႇလႆႈယူႇ။ 37 ၸႂ်ၸိုၼ်ႈၸၢင်ႇ ၽႃႇၶိုင်ႈဝၢင်းၵၢင်။ လွင်ႈတင်ႈၸႂ်ႁႂ်ႈထုၵ်ႇမႅၼ်ႈၼၼ်ႉ ပဵၼ်လၢႆးထိင်းၸႂ်ႁႂ်ႈၵတ်းယဵၼ်ၸႂ်ၼိမ် မၢၼ်ႇဢမ်ႇၵႃႉတူၵ်းၵႃႉတၵ်း ဢမ်ႇပွႆႇႁႂ်ႈဢၶတိသေၸိူဝ်း ၸိူဝ်းၶဝ်ႈမႃးၵုမ်းၵမ်ၸႂ် ၽိုၵ်းဝူၼ်ႉၶူၼ်ႉၶႆႈလွင်ႈ ၵူႈလွင်ႈလႄႈပၼ်ႁႃ ၵူႈသႅၼ်းသႅၼ်း ထူၼ်ႈထူၼ်ႈထီႇထီႇလႄႈ မီးလႂ် ၽႃႇၶိုင်ႈဝၢင်းၵၢင်ယူႇတႃႇသေႇ ႁႂ်ႈပဵၼ်ဢၵျၢင်ႉတၢင်းယၢမ်ႈ။ လွင်ႈၸိူဝ်းၼႆႉ ၼႆႉမၼ်းတေၸွႆႈၵမ်ႉထႅမ် ႁဵတ်းႁႂ်ႈမေႃဝူၼ်ႉ ထတ်းသၢင်တႅပ်းတတ်း လႆႈထုၵ်ႇမႅၼ်ႈလႄႈ ႁဵတ်းၵၢၼ်ၵႄႈလိတ်ႈ ၵူႈလွင်ႈၵူႈၸိူဝ်းလႆႈလီ။ ၶေႃႈထီႉ 38 ၸွႆႈလိူဝ် ၵမ်ႉထႅမ်ၵၢၼ်ၽုၵ်ႇသွမ်ႈ။ ၸိုင်ႈမိူင်းထႆးႁဝ်းၼႆႉ ပႅၵ်ႉဝႃႈမီးလၢႆးလႆႈ တၢင်းၼမ်ယူႇၼႆသေတႃႉၵူၺ်း ဢၼ်ႁဝ်းလဵင်ႉတူဝ်ယူႇလႆႈၼႆႉ ပဵၼ်ၵၢၼ်ၽုၵ်ႇသွမ်ႈ။ ယွၼ်ႉၼၼ် တွၼ်ႈတႃႇတေၸွႆႈထႅမ်ပၢႆးၽုၵ်ႇသွမ်ႈ ၵူႈၽၢႆႇၽၢႆႇလႄႈ ပၼ်ႁႅင်းၵူၼ်းႁဵတ်းၵၢၼ်ၽုၵ်ႇသွမ်ႈ ၵူႈၵေႃႉ ႁႂ်ႈပေႃးၶိုၼ်ႈယႂ်ႇယူႇတႃႇသေႇ ဢမ်ႇပွႆႇႁႂ်ႈတီႈလိၼ်လႄႈ မဵဝ်းဢၼ်ႁဵတ်းဢွၵ်ႇမႃးလႆႈ ပႅတ်ႈလၢႆ ၽုၵ်ႇသွမ်ႈဢွၵ်ႇမႃး ႁႂ်ႈပဵင်းပေႃးတႃႇလဵင်ႉတူဝ်လႄႈ ႁႂ်ႈပေႃးလႆႈၶၢႆၵႃႈၶၼ်ယႂ်ႇ ႁဵတ်းႁႂ်ႈၵူၼ်းၽုၵ်ႇသွမ်ႈ ၸဝ်ႈႁႆႈၸဝ်ႈၼႃး မီးလၢႆးလႆႈၼမ်ၶိုၼ်ႈမႃး။ ပေႃးႁဵတ်းလႆႈၸိူင်ႉၼႆ ၸင်ႇႁွင်ႉဝႃႈပဵၼ်ၵၢၼ်ၸွႆႈထႅမ်ၵူၼ်းၸိူဝ်းဢၼ်ပဵၼ်ၵူၼ်းၵမ်ႈၼမ်ၼႂ်းၸိုင်ႈမိူင်း လႄႈပဵၼ်ႁႅင်းလမ်ႇလွင်ႈၶွင်ၸိုင်ႈမိူင်း။ ပေႃးဝႃႈၶဝ်ၸိူဝ်းၼႆႉ မီးလွင်ႈယူႇလွင်ႈၵိၼ်သိူဝ်းသႃႇမႃးၵိုမ်းၸိုင် ဝၢၼ်ႈမိူင်းၵေႃႈၶိုၼ်ႈယႂ်ႇတဵမ်လီ။ ၶေႃႈထီႉ 39 ၽိုၵ်းၸႂ်ႁႂ်ႈၵႅၼ်ႇၶႅင်။ လွင်ႈၽိုၵ်းၸႂ်ႁႂ်ႈၵႅၼ်ႇၶႅင် ႁူႉယူႇဝႃႈမၼ်းပဵၼ်ၵၢၼ်ႁိူဝ်ႉလႄႈယၢပ်ႇ ၵူၺ်းၵႃႈ ပေႃးဝႃႈတင်ႈၸႂ်ၽိုၵ်းႁႂ်ႈမၼ်း ႁႂ်ႈမၼ်ႈၵႅၼ်ႇၶႅင်ၶိုၼ်ႈမႃး ၶပ်ႉၶပ်ႉတမ်းတမ်းၵၼ်ယူႇ တႃႇသေႇၼႆၸိုင် ဢမ်ႇႁိုင်သင် မၼ်းၵေႃႈတေၵိူတ်ႇပဵၼ် ႁႅင်းၵႅၼ်ႇၶႅင် လႅတ်းသႅဝ်းၶိုၼ်ႈမႃးယူႇယဝ်ႉ။ ပေႃးပဵၼ်ၼၼ်မႃးၸိုင် တၢင်းလီဢၼ်ဝႃႈၼႆႉ တေႁဵတ်းလႆႈငၢႆႈၼႃႇ ဢမ်ႇႁိုဝ်သင်။ ၸႂ်မၼ်ႈၵိုမ်း လွင်ႈမီးၸႂ်မၼ်ႈၵိုမ်းယူႇၼႂ်းၼႃႈၵၢၼ် ဢၼ်လႂ်ဢွၵ်ႇပူၼ်ႉၼၼ်ႉ မၼ်းတေႁဵတ်းႁႂ်ႈသိုပ်ႇၶတ်းၸႂ်ႁဵတ်းၵႂႃႇ ဢမ်ႇၽႃႈဝၢင်း ႁၼ်ႉတေႃႇပေႃးႁွတ်ႈထိုင်တီႈယိူင်းမၢႆ ဢၼ်လွင်ႈမၼ်ႈၵိုမ်းၼႂ်းတၢင်းလီၼၼ်ႉ မၼ်းတေႁဵတ်းႁႂ်ႈၵိူတ်ႇမီးလွင်ႈတၢင်းလီၼမ်ၼႃႇ ၸိူင်ႉၼင်ႇႁဵတ်းႁႂ်ႈပဵၼ်ၵူၼ်းၸွမ်းသဵၼ်ႈတၢင်းသူႇၸရိူၵ်ႈ ဢမ်ႇႁဵတ်း ဢမ်ႇလၢတ်ႈ ဢမ်ႇဝူၼ်ႉၵႂႃႇၸွမ်းသဵၼ်ႈတၢင်းႁၢႆႉ သဵၼ်ႈတၢင်းမိူၵ်ႈလိူင်ႇ ၵူႈပိူင်ပိူင် ႁဵတ်းႁႂ်ႈမီးလွင်ႈသိုဝ်ႈသႂ် ၸႂ်သိုဝ်ႈတေႃႇၵၼ်။ လွင်ႈၼႆႉမၼ်းပဵၼ်လွင်ႈဢၼ်ၵမ်ႉထႅမ်တႃႇ ပႄႇပႅတ်ႈ လွင်ႈၵပ်ႉၵိၼ်းၼႂ်းၸႂ် လွင်ႈၽိတ်းမေႃး ဢမ်ႇၶဝ်ႈၸႂ်ၵၼ် လွင်ႈႁၼ်ၽိတ်းႁၼ်ပိူင်ႈ ပတိၶၢတ်ႈတေႃႇၵၼ် ၸဵမ်ၸိူဝ်းၼႆႉ တီႈလမ်ႇလွင်ႈသုတ်း မၼ်းတေၸွႆႈၵမ်ႉႁႂ်ႈၵိူတ်ႇပဵၼ်လွင်ႈၵပ်းသၢၼ်ႁူမ်ႈမိုဝ်း ပဵၼ်ဢၼ်ၼိုင်ႈဢၼ်လဵဝ်ၵၼ်။ ဢေႃႈၶႃႈ လဝၢင်ႇၵူႈၵေႃႉထွမ်ႇမႃး လႆႈၶၢဝ်းတၢင်းၼႆႉၼႆ လႆႈတၢင်းႁူႉဢီႈသင်ၼႆ ယႃႇလိုမ်းမႃး ပၼ်ၶေႃႈႁၼ်ထိုင်ၼႂ်းၶွမ်းမႅၼ်ႉ မႃးလႅၵ်ႈလၢႆႈတၢင်းဝူၼ်ႉၵၼ်ဢိတ်းၼိုင်ႈၼႆၶႃႈၼေႃႈ။ ဢေႃႈၶႃႈ မႃးထွမ်ႇၸွမ်းထႅင်ႈ ၶေႃႈထီႉ 41။ ၸၼ်ႉယႂ်ႇၵေႃႈ ၵၢၼ်လမ်ႇလွင်ႈဝႃႈ ယိင်ႈပဵၼ်ၵူၼ်းလူင် မီးၸၼ်ႉထၢၼ်ႈသုင် ယိင်ႈၶႅၼ်းလူဝ်ႇ ႁဵတ်းၵၢၼ်ႁႂ်ႈလီ ႁႂ်ႈၼၵ်းၼႅၼ်ႈ ႁႂ်ႈဢွၵ်ႇၼမ်ႉတွၼ်းတိူဝ်း ၼမ်ၶိုၼ်ႈမႃးထႅင်ႈ ၽွၼ်းပၢင်ႇဢၼ်လုၵ်ႉ တီႈလွင်ႈႁူမ်ႈမိုဝ်းၵၼ်လႄႈ ၸႂ်သိုဝ်ႈ ၸႂ်ၸႅတ်ႈၸၢင်ႇတေႃႇၵၼ်သေ လႆႈဢွင်ႇထိုင်တီႈယွတ်ႈ ႁွတ်ႈတီႈပႆမႃးၼၼ်ႉ မၼ်းတေၽႄႇၵႂၢင်ႈၵႆၵႂႃႇၵူႈတီႈလႄႈ ႁဵတ်းႁႂ်ႈၵိူတ်ႇမီးလွင်ႈၶိုၼ်ႈယႂ်ႇ လွင်ႈသိူဝ်းသႃႇၶိုၼ်ႈမႃး ၼင်ႇဢၼ်မုင်ႈမွင်းၶႂ်ႈလႆႈၶႂ်ႈပဵၼ်။ 42 လွင်ႈႁဵတ်းလီ လွင်ႈႁဵတ်းလီ ၼၼ်ႉယၢပ်ႇ လႄႈႁၼ်ၽွၼ်းလီမၼ်းထိုင် ၵူၺ်းၵႃႈတၵ်းတေလႆႈႁဵတ်းယူႇ ပေႃးဢမ်ႇၼၼ် တၢင်းႁၢႆႉဢၼ်ႁဵတ်းငၢႆႈၼၼ်ႉ တေၶဝ်ႈမႃးတႅၼ်းတၢင်သေ ၼမ်ၼႃႇၶိုၼ်ႈမႃးၽႂ်းၼႃႇ ထိုင်တီႈပေႃး ဢမ်ႇတၼ်းလႆႈႁူႉတူဝ် ၼႆၶႃႈဝႃႈ။ ဢေႃႈၶႃႈ ထႅင်ႈတွၼ်ႈထီႉ 43 ၼႆႉ ၸင်ႇၵွႆႈမႃးဢၢၼ်ႇၼႄထႅင်ႈ ၼႂ်းၶလိပ်ႉတၢင်းၼႃႈၼႆၶႃႈၼေႃႈ။ ပေႃးၸိူင်ႉၼၼ် ၵူႈၵေႃႉ ႁဝ်းထွမ်ႇၵၼ်မႃးၼႆႉၵေႃႈ ၸမ်တေတူၵ်းၶိုင်ႈၵၢင်ယဝ်ႉ လႆႈတၢင်းႁူႉဢီႈသင် လႆႈတၢင်းဝူၼ်ႉမႂ်ႇမႂ်ႇဢီႈသင် ယဝ်ႉၵေႃႈ လႆႈၶေႃႈႁၼ်ထိုင်ဢီႈသင် မီးၶေႃႈလႅၵ်ႈလၢႆႈဢီႈသင် ၸွႆႈၶွမ်းမႅၼ်ႉပၼ်ၼမ်ၼမ် ယဝ်ႉၵေႃႈ ယိင်ႈတေမႃးဢၢၼ်ႇၼႆၶႃႈၼေႃႈ။ ယဝ်ႉၵေႃႈ ယွၼ်းႁႂ်ႈၵူႈၵေႃႉ မီးတၢင်းသိူဝ်းၸႂ် လႄႈ ယႃႇပေမီးလွင်ႈၶီငဝ်ဢီႈသင်ၼႆၶႃႈၼေႃႈ။ ယဝ်ႉၵေႃႈ ႁႂ်ႈၵၢမ်ႇလီ ႁႂ်ႈၼွၼ်းလပ်းၾၼ်လီၶႃႈ။ ယႃႇၼွၼ်းလပ်း ယႃႇတႃၼွၼ်းၼႆႉ ဢမ်ႇမီးဢီႈသင်လိူဝ်သေ ဢၢၼ်ႇလိၵ်ႈဢၢၼ်ႇၼင်သိုဝ်ၼႆၶႃႈၼေႃႈ။ ပေႃးၸိူင်ႉၼၼ်ၵေႃႈ ယွၼ်းၼွၼ်းၵွၼ်ႇၼႃႈ။ မွၼ်းမွၼ်းၶႃႈ။ ပၢႆႉပၢႆႉၶႃႈ။